ဢေႃႈၶႃႈ ၵမ်းၼႆႉ ဢူဝ်ႇၶေႇၼေႃႈ ႁဝ်းတေမႃး EP 2 ၼေႃႈ တွၼ်ႈတႃႇတေလဵၼ်းၼၼ်ႉၼႃႇ ၶႃႈလိမ်ႇမၢၵ်ႇဝႆႉႁႂ်ႈၵမ်း ၼင်ႇႁိုဝ်တေလႆႈ ဢွၼ်ဢၢၼ်ႇ ၸိူၼ်ႇၸၢၼ်ႇ လေႃးလႄးၵၼ် ၼင်ႇႁိုဝ်တေဢမ်ႇလႆႈပဵၼ်သီလဵဝ်ၼေႃႈ။ ၶၵ်ႉတွၼ်ႈၼႆႉ ပဵၼ်ၶၵ်ႉတွၼ်ႈ ႁဵတ်းႁႂ်ႈ ပိူၼ်ႈႁွင်ႉဝႃႈ ၶဝ်လွမ်ႉလိူင်ဝႃႈၼႆ။ ၵႃႈၼႆႉ မၢၵ်ႇၼႆႉ ပဵၼ်ၼႆယဝ်ႉၼႃႇ။ ပဵၼ်ၼႆယဝ်ႉ။ တူၺ်းလီလီၼႃႇ။ ၶၢဝ်ၼႆႉ တေဝႆႉတၢင်းတႅမ်ႇ၊ လိူင်တေဝႆႉတၢင်းသုင်။ မိူၼ်တၢင်းသုတ်း တေလႆႈဢဝ် မၢၵ်ႇၶၢဝ်ၼႆႉၼႃႇ မႃးၵွတ်ႇႁွပ်ႈ မၢၵ်ႇလိူင်ၼႃႇ ၵူႈၸဵင်ႇၸဵင်ႇ။ ၼႆႉပဵၼ်ၶၵ်ႉတွၼ်ႈ ဢွၼ်တၢင်းသုတ်းၼေႃႈ။ လၢႆးမၼ်းၼႆႉ ႁဵတ်းႁိုဝ်ၼႆ ႁဝ်းၵေႃႈ ၵႂႃႇလိမ်ႇတူၺ်းၼႅဝ်းၵၢင် ၼႃႈတီႈယူႇၼႂ်းၵၢင်ၼႆႉ ဢၼ်ၼႆႉ ၶႃႈၺႃးၼေႃႈ ႁဵတ်းႁိုဝ်ၼႆ ႁဝ်းလိမ်ႇၶိုၼ်ႈမႃးၶႃႈ ၶိုၼ်းမႃးဢူမ်လိူင်ဝႆႉ တူၺ်းထႅင်ႈ မီးၵႃႈလႂ် ဢၼ်ၼႆႉ မီးထႅင်ႈၼေႃႈ ႁႂ်ႈၵေႃႈလိမ်ႇမႃးထႅင်ႈၵေႃႈ ၼႆႉ တေႁၼ်ဝႃႈ ႁဝ်းလႆႈမႃးတႃႇသွင်သီယဝ်ႉၼႃႇ။ ၵမ်းၼႆႉ ပေႃးတူၺ်းတႅဝ်းၵၢင် မၼ်းမီးထႅင်ႈၼႆ တေမီးထႅင်ႈလႂ်ၼႆ တူၺ်းတၢင်းတွင်ႉၼႃႇ တူၺ်းတၢင်းတွင်ႉၼႃႇ မီးဝႆႉၵႃႈၼႆႉ ဝႆႉၼႃႇ မၼ်းၶၢမ်ႈမႃးသွင်ၶၵ်ႉၼႆ။ ပေႃးသင်ဝႃႈ ပေႃးႁဝ်း ႁူႉလီလီ ဢဝ်လိမ်ႇမႃးၼႆ မီးၶၢဝ်ၵႃႈၼႆႉၼႆ သင်ဝႃႈ သိုဝ်ႈၵၼ်ႁႂ်ႈၼႆၶႃႈၼႃႇ ႁဝ်းတေလႆႈဝိတ်းလိမ်ႇဢိတ်း ယဝ်ႉၵေႃႈ လိမ်ႇဢၼ်ၼႆႉမႃးၼႃႇ သွင်ၵမ်း မႃးဢူမ်ၵၼ် ႁၼ်ဝႃႈ ၶၢဝ်ၼႆႉမႃး ၵွတ်ႇဝႆႉဢႃႈ ၵိုတ်းထႅင်ႈႁူၺ်ႇၼႃႇ ၵေႃႈမီးတၢင်းၵၢင် မီးလႄႈ ႁဝ်းမီးၸပ်းၵၼ်ၼႆ ႁၼ်တေယူႇၼႆၼႆႉ မၼ်းယူႇၼႆႉ လိမ်ႇၼိုင်ႈၵမ်းၶႃႈ လိမ်ႇဝိတ်းပႅတ်ႈ ဝိတ်းၵႅပ်ႈဝႃႈ ၵမ်းၼႆႉ ပေႃးႁဝ်းတေလိမ်ႇလူင်း ဢၼ်ၼႆႉ ႁဝ်းပိူင်ႈဢႃႈၼေႃႈ ႁဝ်းၵေႃႈၶိုၼ်း လိမ်ႇၼႃႈၼႆႉၼေႃႈ လိမ်ႇၼႃႈၵမ်းၼိုင်ႈ ၼင်ႇႁိုဝ်ပေႃးဝိတ်းလူင်း တေၵႂႃႇယႃႉတူဝ်တီႈမီးဝႆႉယူႇၼၼ်ႉၼႃႇ သုတ်းၼၼ်ႉၵေႃႈ လိမ်ႇၶဝ်ႈၵႂႃႇ ဢူဝ်ႇၶေႇ ၵမ်းၼႆႉ တေႁၼ်ဝႃႈ မၼ်းလႆႈယဝ်ႉၼေႃႈ ၼႆႉၶႃႈ သိုပ်ႇၼၼ်ႉၵေႃႈ ႁဝ်းတေလိမ်ႇၶၢဝ်ၼႆႉၼႃႇ မႃးဝႆႉၽၢႆႇတႅမ်ႇမၼ်းၶိုၼ်း ၶိုၼ်းပဵၼ်ၼႃႈလဵဝ်ၵၼ်ၼၼ်ႉၼႃႇ။ ဢွၼ်တၢင်းႁဝ်းတေလိမ်ႇၼႆႉ ႁဝ်းတူၺ်းလီလီဝႃႈ ၵႅၼ်ႇဢၼ်ၼႆႉၼႆႉ ယွင်ႈသိုဝ်ႈၵၼ် ယွင်ႈမႅၼ်ႈသီလဵဝ်ၵၼ်ၼႃႇ။ ပေႃးမၼ်းမႅၼ်ႈ ႁဝ်းၶိုၼ်းလိမ်ႇ လိမ်ႇတၢင်းသၢႆႉၵေႃႈလႆႈ တၢင်းၶႂႃၵေႃႈလႆႈ သီႁႂ်ႈမႅၼ်ႈၵၼ် မၼ်းမႅၼ်ႈလိမ်ႇထႅင်ႈ ဢၼ်ၼႆႉၵႅၼ်ႇ ဢၼ်ၼႆႉၼႆႉမႅၼ်ႈၵၼ်ၼႃႇ ၼႆႉလႅင်ၼင်ႇၵၼ် ပေႃးႁဵတ်းၼႆယဝ်ႉၵေႃႈ ၶိုၼ်းလိမ်ႇ ပဵၼ်ႇႁူဝ်လူင်းမႃး ႁႂ်ႈမၼ်းမႃးဢူမ်ၶၢဝ်ၼၼ်ႉၼႃႇၼႃႇ။ ၵမ်းတေႁၼ်ဝႃႈ ၵႅၼ်ႇလႅင်တၢင်းၼႆႉၵေႃႈ သိုဝ်ႈၵၼ်ၼေႃႈ ၶၢဝ်ၼႆႉၵေႃႈ မႃးမႅၼ်ႈၼေႃႈ။ ၵမ်းၼႆႉ မႃးတူၺ်းထႅင်ႈ လိမ်ႇထႅင်ႈ တၢင်းသုင်ၼႆႉ ဢၼ်ၼႆႉပဵၼ်ၶဵဝ် ၵႅၼ်ႇထုၵ်ႇသိုဝ်ႈယူႇဢႃႈၼေႃႈ။ လူဝ်ႇလႆႈႁႅင်းဢဝ်ၵေႃႈ လႆႈလိမ်ႇလူင်းမႃး လိမ်ႇတၢင်းၽၢႆႇသၢႆႉၵေႃႈလႆႈ ၽၢႆႇၶႂႃၵေႃႈလႆႈ ႁႂ်ႈမႃးဢူမ်ၵၼ်ႁႂ်ႈၼႆၼေႃႈ။ ၵႅၼ်ႇဢၼ်ၼႆႉ ႁႂ်ႈသိုဝ်ႈၵၼ် ၵေႃႈထႅင်ႈ ယဝ်ႉမီးထႅင်ႈႁူၺ်ႇၼေႃႈ။ ဢၼ်ၼႆႉၵေႃႈ သိုဝ်ႈၼင်ႇၵဝ်ႇၵေႃႈ လိမ်ႇၼင်ႇၵၼ် ပႆႇၼႆႉၵေႃႈလႆႈ ၼႆႉၼႃႇ ၶိုၼ်းႁူၺ်ႇသုတ်းထၢႆႉၼႆႉ ၼႆႉၵေႃႈ သိုဝ်ႈၵၼ်ၼင်ႇၵဝ်ႇ ၵႅၼ်ႇမၼ်းၼေႃႈ သိုဝ်ႈၵၼ်ၼေႃႈ။ ပေႃးမၼ်းသိုဝ်ႈ သုမ်ႇပုင်ႇမၢင်ယူႇၼႆ ၵေႃႈတေလႆႈဝိတ်း ဝိတ်းၵႂႃႇႁႂ်ႈၵႅၼ်ႇသိုဝ်ႈ ယဝ်ႉ ယႃႇၶႄႇၶႄႇၵေႃႈ ၶိုၼ်းလိမ်ႇ ပဵၼ်ႇလူင်းမႃးဢူမ် ၼႆၶႃႈၼႃႇ။ ဢူဝ်ႇၶေႇ ၶၵ်ႉတွၼ်ႈၼႆႉ ၶၢဝ်လွမ်ႉလိူင်ၼႆႉ သင်ဝႃႈမႆႈပွင်ႇၸႂ်ၼႆ ၶိုၼ်းထွႆၵႂႃႇတူၺ်း ဢၼ်တီႈၶႃႈၼႄလၢႆးမၼ်းမိူဝ်ႈၵႆႈၼေႃႈ။ ၼႆႉၵေႃႈ ပွင်ႇဝႃႈ တွၼ်ႈၼႆႉ ၶလိပ်ႉၼႆႉ ႁဝ်းၶႃႈဢွင်ႇယဝ်ႉၼႃႇ။ ၵမ်းၼႆႉ ၶႃႈႁဝ်းၼႆႉၵေႃႈ တေလဵၼ်ႈၵႂႃႇ ယူဝ်းယူဝ်းၼေႃႈ တေဢမ်ႇလၢတ်ႈၽႅၼ်ၼေႃႈ။ ၵေႃႈထႅင်ႈ ၵေႃႈသိုပ်ႇထႅင်ႈဢဝ်။ ပႆသိုပ်ႇထွၼ်ႈသွင်ဢဝ်။ ၼႆႉၶႃႈၼႃႈ။ ႁဝ်းၵေႃႈ ႁဵတ်းၵႂႃႇၸွမ်းၶၵ်ႉၸွမ်းတွၼ်ႈမၼ်းၼေႃႈ၊ ႁဵတ်းႁႂ်ႈလွႆးလွႆးၶႃႈ။ မႂ်ႇသုင်ၶႃႈ။